မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 7 ပီ 2025 ၶႃႈၼႃႇ။ ႁူဝ်ၶမ်ႈ 6 မူင်းၶိုင်ႈၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၶိတ်ႉတၼ်းႁဝ်းၶႃႈ။ မိူဝ်ႈၼႆႉမႃး ႁူဝ်ၶမ်ႈၼႆႉၶႃႈၼေႃႈ မီးၶၢဝ်ႇမႃးဝႃႈ ၶၢဝ်ႇမႄႈၶွင်တႅမ်ႈဝႆႉဝႃႈ တီႈဝဵင်းလဝ်ႉၵႆႇၼႆႉၶႃႈၼေႃႈ ၼမ်ႉယႂ်ႇ ၼမ်ႉထူမ်ႈ ၼမ်ႉၼွင်း ယွၼ်ႉပိူဝ်ႈၽူၼ်မႃးထပ်းၵၼ်လၢႆလၢႆဝၼ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မီး ၸိၼ်းသႅင်ၶျၢင် ၼႆၶႃႈယဝ်ႉ။ ပေႃးၶႃႈဢွၵ်ႇသဵင်ၽိတ်းၵေႃႈ ယွၼ်းၼွမ်းၶႃႈၼႃႇ။ ၸႄႈဝဵင်းဢၼ်ၼႆႉ ဢၼ်မီးယူႇတီႈၼႂ်းဝဵင်းလဝ်ႉၵႆႇ ၼႃႈတီႈ MNDAA ၵူဝ်းၵၢင်ႉၵုမ်းၵမ် လႆႈထူပ်းၺႃးၽေးၼမ်ႉထူမ်ႈႁၢဝ်ႈႁႅင်းၼႆၶႃႈၼေႃႈ။ ၸဝ်ႈၼႃႈတီႈၽၢႆႇၵူဝ်းၵၢင်ႉၶဝ်ၵေႃႈ လႆႈဢဝ်ၵူၼ်းမိူင်းၶၢႆႉပၢႆႈတီႈလွတ်ႈၽေး တင်းၼမ်တင်းလၢႆၼႆၶႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ MPA တႅမ်ႈဝႆႉဝႃႈ တီႈဝဵင်းလႃႈသဵဝ်ႈၼႆႉ ၵွင်ႇသီႇသိုၵ်းမၢၼ်ႈၵူၺ်း ထႅမ်ႁႅင်းသိုၵ်းဝႆႉ ဢမ်ႇၸႂ်ႈၼႆၶႃႈၼႃႇ။ ၽၢႆႇၵူဝ်းၵၢင်ႉၼႆႉၵေႃႈ ထႅမ်ဢဵၼ်ႁႅင်းသိုၵ်းဝႆႉ တင်းၼမ်တင်းလၢႆ တီႈဝဵင်းသီႇပေႃႉ ဝႃႈၼႆၶႃႈၼႃႇ။ မိူဝ်ႈပူၼ်ႉမႃး ဝၼ်းထီႉ 2 ၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈ ႁၢင်ႈႁႅၼ်းဝႆႉ မၢၵ်ႇလူင် ဢၼ်ယိူင်းၸူးၽၢႆႇဝဵင်းသီႇပေႃႉၼႆၶႃႈၼေႃႈ တီႈတပ်ႉ ၶလယ 41 တၢင်းၶဝ်ႈဝဵင်းလႃႈသဵဝ်ႈ ဢၼ်လုၵ်ႉသဵၼ်ႈတၢင်းသီႇပေႃႉ ၶဝ်ႈမႃးတၢင်းဝဵင်းလႃႈသဵဝ်ႈ တီႈၼၼ်ႈၼၼ်ႉၼႆ တပ်ႉဝႆႉ မၢၵ်ႇလူင် ပႅတ်ႇလုၵ်ႈၼႆၶႃႈၼႃႇ ဝၼ်းၼၼ်ႉၼႃႇ။ တႄႉၼႂ်းၶၢဝ်ႇ MPA တႄႉ တႅမ်ႈဝႆႉဝႃႈ မိူဝ်ႈလဵဝ်ၼႆႉ မီးယူႇ 10 ဢၼ်ၼေႃႈၼႆၶႃႈ မၢၵ်ႇလူင် ၶဝ်ႁၢင်ႈႁႅၼ်းဝႆႉ။ ဝၢႆးႁႄငဝ်းလၢႆး ၽၢႆႇသိုၵ်းမၢၼ်ႈႁၢင်ႈႁႅၼ်းဝႆႉၼင်ႇၼၼ်ယဝ်ႉ ၽၢႆႇ MNDAA ၵူဝ်းၵၢင်ႉၼႆႉၵေႃႈ ဢဝ်ဢဵၼ်ႁႅင်း ထႅမ်ဢဵၼ်ႁႅင်း ၼႂ်းဝဵင်းသီႇပေႃႉဝႆႉတင်းၼမ်ၼႆၶႃႈ။ ပေႃးထၢမ်တူၺ်းၵၢင်ၸႂ်ၵူၼ်းမိူင်းဝဵင်းလႃႈသဵဝ်ႈတႄႉၵေႃႈ ၵမ်ႈၽွင်ႈလၢတ်ႈဝႃႈ ပေႃးဝူၼ်ႉၶိူဝ်းဝၢၼ်ႈၶိူဝ်းမိူင်းၵေႃႈ ၸႂ်တူၵ်းတႄႉတႄႉဝႃႈဝႃႈ။ ပေႃးဢဝ်ၼႂ်းဝဵင်းလႃႈသဵဝ်ႈဝႃႈၼႆ သိုၵ်းမၢၼ်ႈထႅမ်ႁႅင်းသိုၵ်းၼမ်မႃးတႄႉတႄႉဝႃႈဝႃႈ။ မိူၼ်ၸိူင်ႉၼင်ႇ ၶဝ်ဝႃႈတႄႉ ၸွမ်းၼင်ႇၶၢဝ်ႇၶႃႈၼႃႇ ယႃႇပေဝႃႈပဵၼ်ၵၢၼ်သုၼ်ႇတူဝ်ၶႃႈၼႃႇ။ ၶၢဝ်ႇတႅမ်ႈဝႆႉဝႃႈ မိူၼ်ၸိူင်ႉၼင်ႇ SSPP ၵေႃႈလူဝ်ႇလူဝ်ႇ ၽၢႆႇၵူဝ်းၵၢင်ႉ ပၼ်ၶႂၢင်ႉႁႂ်ႈၶဝ်ႈမႃးၵေႃႈလူဝ်ႇလူဝ်ႇ ပဵၼ်လၢႆပႃႈလၢႆၽၢႆႇဝႆႉၼႆၶႃႈၼေႃႈ။ ၽၢႆႇသိုၵ်းမၢၼ်ႈ ပေႃးဝႃႈၵႂႃႇတူၺ်း ၽၢႆႇၵူဝ်းၵၢင်ႉတႄႉၵေႃႈ ဢမ်ႇထႅမ်ဢဵၼ်ႁႅင်းၵူၼ်းသေတႃႉ ထႅမ်ဢဵၼ်ႁႅင်း ၶိူင်ႈၵွင်ႈၵၢင်ႇၶဝ်ဝႆႉ မၢၵ်ႇလူင်ၶဝ်ဝႆႉ တႄႉတႄႉဝႃႈဝႃႈၼႆၶႃႈၼႃႇ။ ယွၼ်ႉၼၼ်လႄႈ ႁဵတ်းႁႂ်ႈၵူၼ်းမိူင်း လႆႈမႆႈၸႂ်ဝူၼ်ႉၼၵ်းဝူၼ်ႉၼႃဝႆႉဝႃႈ တေပဵၼ်သင်မႃးဢမ်ႇႁူႉ လႆႈမႆႈၸႂ်ဝႆႉလူင်ၼႃႇ ၵူဝ်ပဵၼ်ပၢင်တိုၵ်းထႅင်ႈၼႆၶႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇၵမ်ႈၽွင်ႈတႄႉၵေႃႈ ဢွၵ်ႇမႃးဝႃႈ ၼႃႈတီႈ MNDAA ၵုမ်းၵမ် ဢၼ်မီးယူႇၼွၵ်ႈဝဵင်းလႃႈသဵဝ်ႈၸိူဝ်းၼႆႉၵေႃႈ ဝၢႆးႁႄၶႄႇၶဝ်ႈမႃး ငူပ်ႉငီႉပၼ်ၶဝ်ယဝ်ႉ ႁႂ်ႈထွႆဢွၵ်ႇမိူဝ်း ၸွင်ႇၶဝ်တေပႄႉၸႂ်ထွႆတႄႉတႄႉၼႆ ၸွင်ႇၶဝ်တေယွမ်းသုမ်းပၼ် ၶွင်ႇသီႇသိုၵ်းမၢၼ်ႈတႄႉတႄႉၼႆ ၼႆၵေႃႈပဵၼ်ထႅင်ႈလွင်ႈၼိုင်ႈ။ သင်ၸိူဝ်ႉဝႃႈ ၶဝ်ဢမ်ႇၶႂ်ႈယွမ်းသုမ်း ၶႂ်ႈသိုပ်ႇဢုပ်ႉပိူင်ႇဝႆႉၼႆၵေႃႈ ထၢင်ႇတႄႉၵေႃႈ တေမီးပၼ်ႁႃၵၼ် တင်းသိုၵ်းမၢၼ်ႈၼႂ်းဢမ်ႇႁိုင်ဢမ်ႇၼၢၼ်းၼႆ ဝႃႈၼႆၶႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ ဢၼ်ႁဝ်းၶႃႈတေလႆႈပႂ်ႉတူၺ်း လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်ၶႃႈၼႃႇ။ ၼႆႉၵေႃႈ ၶႃႈၵေႃႈဢၢၼ်ႇၸွမ်းၶၢဝ်ႇဝႆႉၼင်ႇၵဝ်ႇၼေႃႈ မၼ်းၸႂ်ႈတၢင်းႁၼ်သုၼ်ႇတူဝ်ၶႃႈၼႃႇ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ တီႈၸႄႈဝဵင်းတူၼ်ႈတီးၼႆၶႃႈ။ ၶွင်ႇသီႇသိုၵ်းမၢၼ်ႈမႃးႁၢင်ႈႁႅၼ်းဝႆႉ လၢႆဢၼ်လၢႆမဵဝ်းၼႆၶႃႈၼေႃႈ။ ၶူင်းၵၢၼ်လူင်သၢမ်သီႇဢၼ်ၼႆၶႃႈ ဢၼ်မႃးႁဵတ်း မိူဝ်ႈဝၼ်းၼၼ်ႉ ပီႈၼွင်ႉၶဝ်ၸွင်ႇတိုၵ်ႉတွင်းၶႃႈ ယၢမ်ႈလူၶၢဝ်ႇၼႆ တီႈၶဝ်သိမ်းလိၼ်ၸိူဝ်းၼၼ်ႉၶႃႈၼႃႇ။ သိမ်းပၼ်လိၼ်ၸိူဝ်းႁိမ်းႁွမ်းဝဵင်းတူၼ်ႈတီးၼႆႉ ၼမ်တႄႉၼမ်ဝႃႈၼႆၶႃႈၼေႃႈ။ မၼ်းဢွၵ်ႇမႃးဝႃႈ ၶၢဝ်ႇမၼ်းငဝ်းလၢႆးမၼ်းၼႆႉၶႃႈၼႃႇ ၶဝ်တေမႃးႁဵတ်းၶူင်းၵၢၼ်လူင် ႁိမ်းသဵၼ်ႈတၢင်း ဝႄႈဝဵင်းၶႃႈၼႃႇ ဢၼ်မီးတီႈႁိမ်း ဝၢၼ်ႈယူႇမီး ၶဝ်ၸိူဝ်းၼႆႉ တေမႃးသၢင်ႈ ပၢင်ၵိုတ်းလိုဝ်ႈလူတ်ႉၵႃးတၢင်ႇၵုၼ်ႇလူင်ၼႆၶႃႈ။ မိူဝ်ႈလဵဝ်ၼႆႉ တႄႇသၢင်ႈယူႇၼႆၶႃႈၼႃႇ။ ၶွမ်ႇပၼီႇဢၼ်မီးၸိုဝ်ႈဝႃႈ M4 Mega ဢၼ်ဝႃႈၼၼ်ႉ မႃးဢဝ်ပုၼ်ႈၽွၼ်းတႄႇသၢင်ႈယဝ်ႉ ပၢႆႉၶဝ်ပေႃးတင်ႈယဝ်ႉၼႆၶႃႈၼႃႇ။ ယဝ်ႉၵေႃႈ သဵၼ်ႈတၢင်းလဵပ်ႈဝဵင်းလႄႈ တၢင်းၽႄလူင်းမိူဝ်းၸႄႈဝဵင်းႁူဝ်ပူင်းၼႆၶႃႈၼေႃႈ။ ႁိမ်းၼၼ်ႉၼႆႉႁမ်ႉ တေသၢင်ႈပၢင်လဵၼ်ႈလုၵ်ႈဢွၼ်ႇၼႆၶႃႈၼႃႇ ၵလေးၵသႃးၵုၼ်း ပၢင်လဵၼ်ႈလုၵ်ႈဢွၼ်ႇ ဢၼ်ၶိုတ်းၸၼ်ႉၵူႈမိူင်းမိူင်းၼႆၶႃႈ။ ယဝ်ႉၵေႃႈ မီးမႃးထႅင်ႈႁိမ်းဝၢၼ်ႈ ထီးသွင်းၼႆၶႃႈၼေႃႈ။ ႁိမ်းဝၢၼ်ႈၼၼ်ႉသမ်ႉ တေမီးႁူင်းယႃၼႆၶႃႈ။ ၶူင်းၵၢၼ်ၶဝ် ယႂ်ႇယႂ်ႇလၢႆလၢႆၼႆၶႃႈၼႃႇ။ တေမီးသၢမ်သီႇဢၼ် တေမီးပႃး မူႇဝၢၼ်ႈႁိူၼ်းၵူၼ်း ဢၼ်မိူၼ်ၵၼ် ဢၼ်ႁွင်ႉဝႃႈ ၵႂၢမ်းမၢၼ်ႈၵေႃႈၶႃႈ ဢၼ်ၼႆႉၼႃႇ ၶၢဝ်ႇၶႃႈသဵပ်ႉဝႆႉ ႁၢႆပႆလႄႈၼႃႇ တေလႆႈႁႃထႅင်ႈၵမ်း ယွၼ်းၼွမ်းၶႃႈၼႃႇ။ ဢၼ်ႁွင်ႉဝႃႈ မူႇဝၢၼ်ႈႁိူၼ်းၵူၼ်း ဢၼ်မိူၼ်ၵၼ် ဢၼ်ႁွင်ႉ ၵႂၢမ်းမၢၼ်ႈႁွင်ႉဝႃႈ ဢေႇယႃႇ သီႇမၼ်ႇၵဵင်း ၼႆၶႃႈၼႃႇ။ ဢၼ်ၼၼ်ႉၵေႃႈ ၶဝ်မီးဝႆႉၶူင်းၵၢၼ် တႃႇတေႁဵတ်းသၢင်ႈၵႂႃႇ ၼႆၶႃႈၼေႃႈ။ ယဝ်ႉၵေႃႈ မီးႁိမ်းထႅင်ႈ ဝၢၼ်ႈၼမ်ႉသီး ၼႆၶႃႈၼႃႇ။ ဢၼ်ၼၼ်ႉၵေႃႈ ၾၢႆႇၶွမ်ႇပၼီႇ E-House မြန်မာ ၶဝ် မႃးတတ်းတီႈလိၼ် ဢမ်ႇဝႃႈပဵၼ် 40 60 ဢမ်ႇဝႃႈပဵၼ် 80 ၶုၼ်း 80 ၸိူဝ်းၼႆႉႁေ မႃးသၢင်ႈပၼ်ႁိူၼ်းယေး တႃႇၵူၼ်းယူႇသဝ်းၶဝ်လႄႈ တီႈလိၼ်လႄႈ ၸိူဝ်းၼႆႉ ဢဝ်ၶၢႆပၼ်ၵူၼ်းမိူင်းယူႇၼႆၶႃႈၼႃႇ။ ၶူင်းၵၢၼ်ၶဝ်တႄႉ ၼမ်ဝႃႈၼမ်ၼႆၶႃႈၼေႃႈ။ မိူဝ်ႈလဵဝ် ဢၼ်ၶဝ်တႄႇႁဵတ်းသၢင်ႈ ၼႄၼမ်ႉၼႄတူဝ်တႄႉၵေႃႈ တႄႇၵႂႃႇတႃႇသၢမ်ဢၼ်ၼေႃႈၼႆၶႃႈၼႃႇ။ ဢၼ်ယႂ်ႇဢၼ်လူင်မၼ်းၼေႃႈ မိူၼ်ၸိူင်ႉၼင်ႇ ပၢင်ၵိုတ်းလိုဝ်ႈ လူတ်ႉၵႃးတၢင်ႇၵုၼ်ႇလူင် ယဝ်ႉၵေႃႈ မီးမႃးထႅင်ႈႁူင်းယႃ ယဝ်ႉၵေႃႈ မီးမႃးထႅင်ႈ ပၢင်လဵၼ်ႈႁႅင်း လုၵ်ႈဢွၼ်ႇ ဢၼ်ႁႂ်ႈၶိုတ်းၸၼ်ႉ ၵူႈမိူင်းမိူင်း ၸိူဝ်းၼႆႉၼႆၶႃႈၼႃႇ။ ယၢမ်းလဵဝ် တႄႇႁဵတ်းသၢင်ႈယူႇယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇ ယွၼ်ႉသင်လႄႈ ၶဝ်သိမ်းၵႂႃႇတီႈလိၼ်ဝၼ်းၼၼ်ႉ တေပဵၼ်လွင်ႈတၢင်းၸိူဝ်းၼႆႉၶႃႈၼႃႇ။ ၶၢဝ်ႇၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉတီႈၼႆႈယဝ်ႉၶႃႈၼႃႇ။ ၶႅၼ်းတေႃႈ ပႂ်ႉမုင်ႈမွင်းၶၢဝ်ႇမႂ်ႇ ဢၼ်တေမႃးၼႂ်းဝၼ်းမႂ်ႇၼၼ်ႉသေ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ။ ၼမ်ၼမ်သေၵမ်းၶႃႈ။